မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း မီးၵူၼ်းထႆးလႄႈ ၵူၼ်းၶႄႇၸိူဝ်းၼိုင်ႈၼေႃႈ မီးလွင်ႈပႆတၢင်းၽႃႇၺႃးၵၼ်ႁေၵေႃႈ ထိုင်တီႈ ဢမ်ႇပဵင်းပေႃးႁၢၼ်ႉၸႂ်သေ ထိုင်တီႈႁဵတ်းတီႈၵၼ်။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင် တွၼ်ႈၼႆႉတႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈဝႃႈ မီးၶလိပ်ႉဝီႇတီႇဢူဝ်ႇ ဢၼ်ပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်းဢွၼ်ႊလၢႆႊလႄႈ ၸိူဝ်းၼႆႉ တင်းၼမ်တင်းလၢႆၶႃႈ။ ၼႂ်းၶလိပ်ႉဝီႇတီႇဢူဝ်ႇၼၼ်ႉတႄႉၵေႃႈၼႆ ပဵၼ်ထၢႆႇဝႆႉမိူဝ်ႈၽွင်းတီႈဢၼ်မီးလွင်ႈၽိတ်းမေႃးၵၼ် ဝူင်ႈၵၢင် ၵူၼ်းဢႅဝ်ႇလႄႇ ၸၢဝ်းၶႄႇလႄႈတင်းၵူၼ်းထႆး တီႈႁိမ်းႁွမ်းၽၵ်းတူတႃႈပႄး ဝဵင်းၵဵင်းမႂ်ႇ မိူင်းထႆးၼႆဢေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းတူၺ်း လွင်ႈတၢင်းပိူင်ပဵၼ်တႄႉမၼ်း လႆႈႁူႉဝႃႈ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 1 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းၵၢင်ဝၼ်း ၵူၼ်းၼႂ်းၼႃႈႁေႃတေႃႇႁိူၼ်းၵူၼ်းၶႄႇ တေလႆႈဝႃႈ ၵူၼ်းၶႄႇၼႃႈႁိူၼ်းၼိုင်ႈ တင်းမူတ်းၼႆႉ မီးယူႇၵဝ်ႈၵေႃႉၶႃႈ။ မီးတင်းလုၵ်ႈဢွၼ်ႇ ၵူၼ်းၼုမ်ႇ ၵူၼ်းထဝ်ႈ ၸိူင်ႉၼႆၶႃႈ။ ၶဝ်ၼႆႉၵေႃႈ လႆႈပႆၼၼ်ႉၼႃႇၼေႃႈ။ ႁေၵေႃႈ သမ်ႉမႃးသိုၵ်းသႂ်ႇၵၼ်တင်းၵူၼ်းထႆးႁေလႄႈ ႁမ်ႉတိုဝ်ႉႁႆၵၼ် ၽႃႇသႂ်ႇၵၼ်ႁေၼႆႉ မၼ်းမိူၼ်ၸိူင်ႉဝႃႈ ၾၢႆႇၼိုင်ႈပႆၵႂႃႇ ၾၢႆႇၼိုင်ႈပႆမႃးႁေၼႆႉၼေႃႈ တိုဝ်ႉႁႆၵၼ် ႁေၵေႃႈ ထိုင်တီႈႁဵတ်းႁႂ်ႈ ဢမ်ႇမီးလွင်ႈပဵင်းပေႃးႁၢၼ်ႉၸႂ်ၼိူဝ်ၵၼ်ၼၼ်ႉၶႃႈၼႃႇ။ ဢဝ်ၵႂႃႇဢဝ်မႃးၵေႃႈ ထိုင်တီႈမီးလွင်ႈႁဵတ်းတီႈၵၼ်ႁေၼႆဢေႃႈ။ ၵမ်းၼၼ်ႉ ၵူၼ်းၼႂ်းၼႃႈႁေႃတေႃႇႁိူၼ်းၸၢဝ်းၶႄႇၼၼ်ႉၵေႃႈ လႆႈၶဝ်ႈမႃးႁႄႉမႃးႁၢမ်ႈ တင်းသွင်ၾၢႆႇၵေႃႈ လႆႈၽၢတ်ႇၽႄၵၼ်ၵႂႃႇ။ ဢၼ်ပဵၼ်ၾၢႆႇၵူၼ်းထႆးၼၼ်ႉၼႆႉၵေႃႈ လႆႈၶဝ်ႈၵႂႃႇတိူင်ႇလႃႈတီႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈဝဵင်းၵဵင်းမႂ်ႇဢေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းပလိၵ်ႈၶဝ်ၼႆႉၵေႃႈ လႆႈၸွမ်းႁႃ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶွင်ၸၢဝ်းၶႄႇ ဢၼ်ပေႃႇမႃးၼႂ်းၶလိပ်ႉဝီႇတီႇဢူဝ်ႇၼၼ်ႉ ပိူဝ်ႈတႃႇထၢမ်တူၺ်းလွင်ႈတၢင်းပိူင်ပဵၼ်တႄႉမၼ်းၼႆၶႃႈ။ ဢၼ်ပဵၼ်ၾၢႆႇၶႄႇၼၼ်ႉၵေႃႈလၢတ်ႈဝႃႈ ၾၢႆႇၶဝ်ၵေႃႈလႆႈႁပ်ႉလွင်ႈတၢင်းၸဵပ်းမိူၼ်ၵၼ် ၵူၺ်းၵႃႈဝႃႈ ဢမ်ႇလႆႈဝူၼ်ႉၼမ်ဢီႈသင် ယဝ်ႉၵေႃႈဢမ်ႇမီးလွင်ႈၶႂ်ႈဢဝ်တၢင်းၽိတ်း ၸွႆးတြႃးတိူင်ႇလၢတ်ႈပလိၵ်ႈသင် ၵဵဝ်ႇၵပ်းလူၺ်ႈလွင်ႈၼႆႉၸိူင်ႉၼႆ။ ပေႃးယဝ်ႉၵေႃႈ ဢမ်ႇႁူႉဝႃႈပိူင်ပဵၼ်ဢၼ်ၼၼ်ႉၼၼ်ႉၼႆ ထုၵ်ႇၺႃးပိူၼ်ႈထၢႆႇၶလိပ်ႉ ထၢႆႇဝီႇတီႇဢူဝ်ႇဝႆႉ ယဝ်ႉၵေႃႈ ပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်းဢွၼ်ႊလၢႆႊၵွၼ်ႇ။ တေႃႇပေႃးထိုင် ၸဝ်ႈၼႃႈတီႈပလိၵ်ႈၶဝ် လႆႈတိတ်းတေႃႇၵပ်းသိုပ်ႇမႃးလႄႈ လၢတ်ႈၼႄဝႃႈ တူဝ်ၸိူဝ်းၶဝ်လႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ်ၼၼ်ႉၼႆ ပေႃႇယူႇၼႂ်းၶလိပ်ႉဝီႇတီႇဢူဝ်ႇ ၼိူဝ်သိုဝ်ႇတူင်ႇၵူၼ်းဢွၼ်ႊလၢႆႊၼၼ်ႉ ႁဵတ်းၸိူင်ႉၼႆဢေႃႈ။ ၶဝ်ၵေႃႈလၢတ်ႈၼႄၸိူင်ႉၼင်ႇၼႆၼႆၶႃႈ။ ၵမ်းၼၼ်ႉ တၢင်းၾၢႆႇပလိၵ်ႈၶဝ်ၼႆႉၵေႃႈ လႆႈတွင်ႈလႆႈထၢမ်ၶႃႈၼေႃႈ လႆႈတူၺ်းသၢၵ်ႈသေႇလၵ်းထၢၼ်မၼ်း ပိူဝ်ႈတႃႇႁပ်ႉထွမ်ႇသဵင်ၵၢင်ၸႂ်တင်းသွင်ၾၢႆႇ ပိူဝ်ႈတႃႇပၼ်လွင်ႈၽဵင်ႇပဵင်းပဵၼ်ထမ်းတင်းသွင်ၾၢႆႇၵႂႃႇၼႆၶႃႈ။ တၢင်းၾၢႆႇပလိၵ်ႈဝဵင်းၵဵင်းမႂ်ႇၼႆႉၵေႃႈ ယွၼ်းႁႂ်ႈ ပိူင်ပဵၼ်ဢၼ်ၼႆႉၼႆႉ မၼ်းပဵၼ်ပိူင်ပဵၼ် ၵူၼ်းတေႃႇၵူၼ်း တိူဝ်ႉၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်း မၼ်းဢမ်ႇလႆႈမီးၽွၼ်းတုမ်ႉယွၼ်ႈ တႃႇတင်းၼမ် ၵႂၢင်ႈၵႂၢင်ႈ ၶႂၢင်ၶႂၢင် ၾၢႆႇလွင်ႈႁူမ်ႇလူမ်ႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လၢတ်ႈပႃးထႅင်ႈဝႃႈ ဝဵင်းၵဵင်းမႂ်ႇၼႆႉၵေႃႈ ယင်းပဵၼ်မိူင်းဢႅဝ်ႇလႄႇ တီႈဢၼ်မီးလွင်ႈႁူမ်ႇလူမ်ႈ လွင်ႈလွတ်ႈၽေးလႄႈ ႁပ်ႉတွၼ်ႈ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း မႃးဢႅဝ်ႇမႃးလႄႇ။ လိူဝ်သေၼၼ်ႉၵေႃႈ တုၵ်းယွၼ်းႁႂ်ႈပီႈၼွင်ႉၵူၼ်းဝဵင်းၵဵင်းမႂ်ႇၼႆႉ ႁူမ်ႈၵၼ်ပဵၼ်ၸဝ်ႈႁိူၼ်းတီႈလီ မီးၼမ်ႉၸႂ်လႄႈ ၸွႆႈၵၼ် သၢင်ႈပၼ်လွင်ႈဢုၼ်ႇဢူၵ်းဢုၼ်ႇၸႂ်ၼႆၼေႃႈ ပိူဝ်ႈတႃႇသၢင်ႈလွင်ႈပဵင်းပေႃးႁၢၼ်ႉၸႂ်ၵူၼ်းတၢင်ႇဝၢၼ်ႈတၢင်ႇမိူင်း ဢၼ်တီႈပိူၼ်ႈမႃးလႄႇမႃးဢႅဝ်ႇဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CM 108 တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ ဢူဝ်း ၵႃႈပၢၼ်မိူဝ်ႈလဵဝ်ၼႆႉ ပႆ မၼ်းတေမီး ဢမ်ႇၸႂ်ႈၶႃႈ။ ပေႃးဝႃႈ ပီႈၼွင်ႉႁဝ်းၶဝ် ၵႂႃႇလႄႇၵၢတ်ႇ ၵႂႃႇၼႂ်းၵႄႈၵူၼ်းၼမ် ၵႂႃႇတီႈလႂ်သေဢမ်ႇဝႃႈၼႆ ပႆၵႂႃႇပႆမႃး ႁႅဝ်ၵေႃႈ မၼ်းတိူဝ်ႉႁႆႈၵၼ် ၸိူင်ႉၼႆၼႆႉႁႃႉ။ မိူၼ်ၸိူင်ႉမိူဝ်ႈၵူႈပွၵ်ႈၼႆႉ ပေႃးတိူဝ်ႉႁႆႈၵၼ် မၼ်းၵေႃႈလႆႈယုၼ်ႉ ဢေႃႈ ၵၼ်တေႃႇ ၵၼ်တေႃႇ ၵၼ်တေႃႇၶႃႈ ႁဵတ်းၼႆ မၼ်းၸႂ်ႈႁႃႉ။ ဢၼ်ၶဝ်ၼႆႉၵေႃႈ မိူၼ်ၵၼ် တိူဝ်ႉႁႆႈၵၼ်ႁေၵေႃႈ ထိုင်တီႈပဵၼ်ၵႂႃႇၸိူင်ႉၼၼ်ၼႃႇ။ မၼ်းမီးၶလိပ်ႉဝီႇတီႇဢူဝ်ႇမႃးၼေႃႈ မိူဝ်ႈတႄႇမၼ်းၼႆႉ ၶႃႈတေဢဝ်မႃးၼႄပီႈၼွင်ႉႁဝ်းယူႇ။ ၵူၺ်းၵႃႈ ၶႃႈၵူဝ်ဢၼ်ပဵၼ် ဢၼ်ၼႆႉ ၶဝ်ဢမ်ႇပၼ်တၢင်ႇၸိူင်ႉၼႆၼေႃႈ၊ တၢင်းပလႅတ်ႉၾွမ်ႇ ၶဝ်ဢမ်ႇပၼ်တၢင်ႇႁႂ်ႈၼႆၼႃႇ ၶႃႈၵေႃႈဢမ်ႇလႆႈဢဝ်မႃးၼေႃႈ။ ဢေႃႈၶႃႈ လႄႈ မိူဝ်ႈဝႃးၼႆႉၼႃႇ ၶႃႈလႆႈႁၼ်မႅၼ်ႈ မၼ်းမီးၽဵၵ်ႈဢၼ်ၼိုင်ႈ မီးလွင်ႈပၼ်ၾၢင်ႉတိူၼ်ထိုင်ၵၼ် ယဝ်ႉၵေႃႈ မီးၵူၼ်းၼႆႉ ပၼ်တၢင်းႁၼ်ထိုင်လႄႈ သိုပ်ႇပိုၼ်ၽႄႈၼႆႉ တင်းၼမ်တင်းလၢႆၶႃႈၼႃႇ။ မိူဝ်ႈလဵဝ်ၼႆႉ ပၼ်ၾၢင်ႉတိူၼ်ဝႃႈ ၽွင်းၵၢင်ၶမ်ႈၵၢင်ၶိုၼ်းၼႆႉ ဢမ်ႇၵိုင်ႇလီလႆႈဢွၵ်ႇၵႂႃႇတီႈလႂ်တၢင်းလႂ် ႁင်းၵူၺ်းၵေႃႉလဵဝ် ဢမ်ႇၼၼ်ၵေႃႈ မိူဝ်ႈဢမ်ႇယူႇႁွင်ႈယူႇႁိူၼ်းၼၼ်ႉၼႆ ၵိုင်ႇလီလႆႈၶတ်းၽၵ်းတူ ၶတ်းၽၵ်းတူႁူးလႅင်းႁႂ်ႈလီလီ။ ၶၢဝ်းၶိဝ်းၼႆႉ ၸူၼ်ဝႃႈ ၵူၼ်းလၵ်ႉဝႃႈ ၵူၼ်းဢမ်ႇလီဝႃႈ ၸိူင်ႉၼႆ မၼ်းၼမ်ၼႃႇၼႆ ၶဝ်ဝႃႈၼႃႇ။ ၵွပ်ႈၼၼ်လႄႈ ႁႂ်ႈလႆႈသတိၵၼ်ၼမ်ၼမ် ယႃႇပေဝႆႉမဝ်မၢင်ၼႆ ပေႃးဝႃႈ ၸၢတ်ႈပၢၼ်တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၼႆ ပိူၼ်ႈဢွၼ်ၵၼ်ပၼ်ၾၢင်ႉၵၼ်ၸိူင်ႉၼႆၼႆၶႃႈ။ ဢေႃႈၶႃႈ ၼႆၵေႃႈ ၶႃႈႁဝ်းၼႆၵေႃႈ ယူႇတီႈၼႆႈသေ ၶႂ်ႈယွၼ်းပၼ်ၾၢင်ႉထိုင်ပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတေယူႇဝႆႉတီႈလႂ်ၵေႃႈယဝ်ႉၶႃႈၼေႃႈ ယူႇဝႆႉတီႈမိူင်းတႆးႁႃႉ ယူႇဝႆႉတီႈမိူင်းထႆးႁႃႉ လႄႈၸိူင်ႉၼႆၶႃႈ ၵေႃႈႁႂ်ႈလႆႈဢွၼ်ၵၼ်ၾၢင်ႉသတိၵၼ် ႁင်းၽႂ်ႁင်းမၼ်းၼႆၶႃႈၼေႃႈ။ မိူဝ်ႈပႆႇပဵၼ်ၼႆႉၵူၺ်း တေၸၢင်ႈၾၢင်ႉလႆႈၶႃႈၼေႃႈ။ ပေႃးဝႃႈပဵၼ်မႃးယဝ်ႉၼႆ ၵူဝ်လႆႈယၢပ်ႇ ၵူဝ်လႆႈၼႅင်ႈၸႂ်ၶိုၼ်းဝၢႆးလိုၼ်း လႄႈၸိူင်ႉၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ မီးၵႃႈၼႆႉၵူၺ်းၼေႃႈ။ ၵမ်းၼႆႉတႄႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ပီႈၼွင်ႉႁဝ်းယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ တွင်ႈတၵ်ႉၵၼ်မႃးလႆႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပိုတ်ႇသဵင်ႁဝ်းၶႃႈလႆႈၶႃႈ။ ပေႃးဢဝ်ဢွင်ႇသၢၼ်းမႃးၵႃႈၼႄ ဢမ်ႇၼၼ် ပေႃးမႃးဢလႃႉလႆႈတင်းဢွင်ႇသၢၼ်း ဢုပ်ႇၵၼ်သေ ၸႅၵ်ႇၽႄဢႃႇၼႃႇၵၼ်တႄႉ လၢႆးၵႂႃႇ NUG မူတ်းယဝ်ႉၵႂႃႇယဝ်ႉၶႃႈၼႆဝႃႈ။ ဢေႃႈၶႃႈၼေႃႈ မိူဝ်ႈဝႃးၼႆႉၵေႃႈ မီးၶၢဝ်ႇဢွၵ်ႇမႃးၼေႃႈ ဢွင်ႇသၢၼ်းသူႉၸီႇ ႁူပ်ႉထူပ်းတင်းၽူႈတႅၼ်း ICRC ၼႆၼေႃႈ။ ဢၼ်ၼႆႉ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇ ICRC ၶဝ် ပိူၼ်ႈၵေႃႈလႆႈဢွၵ်ႇမႃးလိၵ်ႈၶႃႈၼႃႇ လွင်ႈဝႃႈပိူၼ်ႈလႆႈၵေႃႈႁူပ်ႉထူပ်းတင်း ဢွင်ႇသၢၼ်းသူႉၸီႇ ဢၼ်ဝႃႈၼႆႉၼႆဢေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်း သငၢႆငဝ်းလၢႆးမိူင်းႁူမ်ႈတုမ်ၼႆႉ ပဵၼ်လွင်ႈတီႈဢၼ်လီပၵ်းတႃတႄႉတႄႉၶႃႈၼေႃႈ။ ၵူၼ်းၼႂ်းလူၵ်ႈလုမ်ႈၾႃႉလူင်ၼႆႉ ပိူၼ်ႈၵေႃႈဢွၼ်ၵၼ်ပၵ်းတႃတူၺ်းၶႃႈၼႃႇ။ ႁဝ်းၶႃႈပီႈၼွင်ႉၵေႃႈ ပၵ်းတႃပႂ်ႉတူၺ်းၵႂႃႇၶႃႈၼေႃႈ။ ၵေႃႈၸိူင်ႉႁိုဝ်ၵေႃႈလီ ယွၼ်းႁႂ်ႈမၼ်းပဵၼ်လွင်ႈလီလီမႃးၵူၺ်းယဝ်ႉၼေႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် ႁပ်ႉထွမ်ႇယူႇၶႃႈ ၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ၵႂႃႇၸုမ်းမိူင်းၶႄႇထႅင်ႈၶႃႈ။ ဢေႃႈ ၼၼ်ႉ လူမ်းလူင်တႄႉ ႁဝ်းၶႃႈဢမ်ႇလူဝ်ႇၶႃႈၼေႃႈ။ ၶႄႇၶဝ်ပေႃးႁွင်ႉမိူဝ်းမိူင်းၶဝ်ထႅင်ႈယဝ်ႉၶႃႈဝႃႈ။ ဢေႃႈၶႃႈ ဢလူဝ်း လူမ်းလႅင်ႉလူင်ပီၼႆႉၼေႃႈ ပီႈၼွင်ႉၼေႃႈ ပဵၼ်လုၵ်ႈထီႉ 13 ဢေႃႈၶႃႈဝႃႈၼၼ်ၼႃႇ။ ႁဝ်းၶႃႈပၵ်းတႃပႂ်ႉတူၺ်းၼႃႇ တေၵႂႃႇဝဵင်းလႂ် ၸိူင်ႉႁိုဝ်ၸိူင်ႉႁႃၽွင်ႈၼႆၼေႃႈ။ မႃးထႅင်ႈၶႃႈ ၵူၼ်းမိူဝ်ႈလဵဝ်ၼႆႉ မီးပၢႆးဝူၼ်ႉတႃႇပၢႆႈၵႂႃႇမိူင်းပိူၼ်ႈလၢႆလၢႆယဝ်ႉ။ ၵူၼ်းမိူင်းလႂ်ၵေႃႈ ဝူၼ်ႉတႃႇတေပၢႆႈယူႇမိူင်းပိူၼ်ႈမိူၼ်ၵၼ်ဝႃႈ။ ဢေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈႁဵတ်းသင်လႄႈ ၵူၼ်းတင်းၼမ်တင်းလၢႆ ၶဝ်ဢွၼ်ၵၼ်ပၢႆႈၼႆ မိူဝ်ႈၼႆႉၶႃႈ လႆႈၵႂႃႇႁႃၶေႃႈမုၼ်းမႃးဝႃႈၼေႃႈ ႁဵတ်းသင်ၼႆ ငဝ်းငႃႇလွင်ႈတၢင်းမၼ်းပဵၼ်ဢီႈသင်တႄႉတႄႉၼႃႇ ႁဵတ်းသင်လႄႈ ၶဝ်ပၢႆႈၵၼ်ၼႆၼေႃႈ။ မိူဝ်ႈၼႆႉ တေမီးလွင်ႈၼႆႉၶႃႈၼႃႇ။ ၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ထွမ်ႇယူႇတီႈ သူၺ်ႇၺွင်ႇၶႃႈ။ ဢေႃႈ ပီႈၼွင်ႉသူၺ်ႇၺွင်ႇၼႆၶႃႈၼေႃႈ။ ဢေႃႈ သူၺ်ႇၺွင်ႇ သူၺ်ႇၺွင်ႇ ၺွင်ႇသူၺ်ႇ ယိၼ်းၸူမ်းၶႃႈ ယိၼ်းၸူမ်းတီႈ ၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ ပေႃးဝႃႈႁဝ်းမႃးလဵပ်ႈႁဵၼ်းတူၺ်း ဢၼ်ၼႆႉၶႃႈ ဢမ်ႇမၼ်ႈၸႂ်ၶႃႈၼေႃႈ။ ဢၼ်တီႈတႆးႁဝ်းႁွင်ႉဝႃႈ ယွင်ႁူၺ်ႈ ယွင်ႁူၺ်ႈၼႆႉ သူၺ်ႇၺွင်ႇ ၺွင်ႇသူၺ်ႇ ပဵၼ်သူၺ်ႇၺွင်ႇ ၺွင်ႇသူၺ်ႇၶႃႈ ၵႂၢင်ႈၵႂႃႇမူတ်းယဝ်ႉလႄႈၶႃႈၼေႃႈ။ ဢၼ်တႆးႁဝ်းႁွင်ႉဝႃႈ ယွင်ႁူၺ်ႈၼၼ်ႉၶႃႈ။ ဢေႃႈ မႃးထႅင်ႈၶႃႈ မႂ်ႇသုင်ၶႃႈ ၼွင်ႉသၢႆမွၵ်ႇႁွမ်ၶႃႈ မႂ်ႇသုင်ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းပိုၼ်ႉတီႈ ဢၼ်ၵေႃႈလီၵျေႃႇၶႃႈၼေႃႈ။ ၶၢဝ်ႇသၢႆမွၵ်ႇႁွမ်ယင်း ပေႃးဝႃႈ ပေႃးဢမ်ႇတူၺ်းၼႂ်းလိၵ်ႈၼႃႇ ပေႃးဢမ်ႇတူၺ်းၼႂ်းလိၵ်ႈ ဢမ်ႇတူၺ်းၼႂ်းၶၢဝ်ႇၼႆ ဢမ်ႇပႆႇပေႃးၸႅၵ်ႇလႆႈတႄႉတႄႉၶႃႈဝႃႈ ယွင်သူၺ်ႇလႄႈတင်းသူၺ်ႇၺွင်ႇၼႆႉ မၼ်းယူႇတီႈလႂ်ၼႆ မိူဝ်ႈပွၵ်ႈၼိုင်ႈ ၶႃႈၵေႃႈယၢမ်ႈႁၼ်မႅၼ်ႈယူႇတီႈၼွင်ႁၢႆးယႃႈၼၼ်ႉၼႃႇ။ တီႈၼွင်ႁၢႆးယႃႈၼၼ်ႉ ၶဝ်တႅမ်ႈဝႃႈ ယွင်သူၺ်ႇၼႆႉ သူၺ်ႇၺွင်ႇၼႆႉ ႁႃႉ မူႇၶႃႈၵိုင်ႉၵၢင်ႉ ၸႅၵ်ႇၽႄလႆႈၼေႃႈ ဝႃႈတီႈလႂ်ပဵၼ်တီႈလႂ်ႁဵတ်းၼႆၶႃႈၼႃႇ။ လွင်ႈၼႆႉ ၽူႈလႂ်ၽႂ်ႁူႉ ၶႂ်ႈၽိူမ်ႉထႅမ်ၶေႃႈမုၼ်းၵေႃႈ ႁူမ်ၸူမ်းႁပ်ႉတွၼ်ႈၼႆၶႃႈၼေႃႈ။ မႃးထႅင်ႈၶႃႈ ၵူၼ်းတေႃႈလဵဝ်ၼႆႉ သႅၼ်ပဵၼ်သႅၼ်မီးၼႃႇၶႃႈၼေႃႈ။ မႅၼ်ႈဢေႃႈ မိူဝ်ႈလဵဝ်ၼႆႉ လီၵူဝ်လီၵၢၵ်ႇ လီၾၢင်ႉတႄႉတႄႉဢႃႈ။ မၢင်ပွၵ်ႈၼႆႉ မၼ်းတေပဵၼ်မိူၼ်ၸိူင်ႉဝႃႈ ၵူၼ်းႁဝ်းၼႆႉ ဢမ်ႇမီးသိၼ်မီးထမ်းယူႇၼႂ်းဢူၵ်းၼႂ်းၸႂ် ဢမ်ႇမီးသိၼ်ႁႃႈဝၢင်းယူႇၼႆၼေႃႈ မီးၸွတ်ႇမီးၸေးမႃးတီႈ ၵူၼ်းႁဵတ်းတီႈၵၼ်ဝႃႈ ၵူၼ်းၶဵမ်မႃး ဢူဝ်ႈ မိူၼ်ၸိူင်ႉမိူဝ်ႈဝႃးမိူဝ်ႈသိုၼ်း တီႈမီးၶၢဝ်ႇငၢဝ်းဢွၵ်ႇမႃးၼႆႉၼႃႇ ဢၼ်ၵူၼ်းတီႈဢၼ်ႁႅမ်လုၵ်ႈဢွၼ်ႇၵူၼ်းၼုမ်ႇလႃႉသျၢၼ်းၼၼ်ႉၼႃႇ သွင်ပီႈၼွင်ႉၼၼ်ႉၼႃႇ လိူဝ်သေၼၼ်ႉၵေႃႈ ၼႆႉႁႅမ်ပိူၼ်ႈပႃးဝႃႈၼၼ် လီၵူဝ်ၼႃႇၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႄႈ ယင်းတိုၵ်ႉမီးယူႇၼေႃႈၼႆ။ ဢေႃႈၶႃႈ ၼၼ်ႉၼႃႇဝႃႈ မိူဝ်ႈဝႃးၼႆႉ လႆႈႁၼ်ၶၢဝ်ႇၼႆႉၵေႃႈ ဢေႃႈ ၼၼ်ႉၼႃႇ ဢွင်ႇသၢၼ်းသူႉၵျီႇၶႃႈဝႃႈၼၼ်။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ လႆႈငိၼ်းသဵင်လီၸႅင်ႈလႅင်းယူႇ။ မိူဝ်ႈၼႆႉပဵၼ်ဝၼ်းဢင်းၵၢၼ်းယဝ်ႉၶႃႈၼေႃႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ ပူၼ်ႉၵႂႃႇ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁဵတ်းသင်ၵေႃႈဢမ်ႇငၢႆႈငၢႆႈယဝ်ႉဢႃႈ။ ဢမ်ႇငၢႆႈၶႃႈ ယွၼ်ႉဝႃႈ ပေႃးဝႃႈမႃးၵေႃႈ မၼ်းပဵၼ် AI ၼေႃႈ မိူၼ်ၸိူင်ႉၼင်ႇ လွင်ႈၵၢၼ်ငိုၼ်းၵၢၼ်တွင်း လွင်ႈထတ်းၶေႃႈမုၼ်းလႄႈ ၸိူင်ႉၼႆဢႃႈ ၶဝ်ဢဝ် AI မႃးထတ်းၸိူင်ႉၼႆၼၼ်ႉၼႃႇ။ မိူဝ်ႈၵူႈပွၵ်ႈတႄႉ ပေႃးပိူၼ်ႈထတ်းၺႃးလႄႈ ၸိူင်ႉၼႆ မၼ်းၵေႃႈဢမ်ႇပေႃးၵႃႈႁိုဝ်ၼေႃႈ လွင်ႈငိုၼ်းၶဝ်ႈငိုၼ်းဢွၵ်ႇ သင်ဝႃႈၸိူင်ႉၼႆ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ ယူႇတီႈတၢင်ႉယၢၼ်း ဢိူင်ႇမိူင်းတွမ် ထွမ်ႇယူႇၶႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉတၢင်ႉယၢၼ်းႁဝ်းၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ မီးၸေးတႄႉၼေႃႈ။ မိူင်းထႆးၼႆႉ လွင်ႈၼႆႉ ဢၼ်ၼႆႉ ဢမ်ႇမီးၼႆ တေဢမ်ႇဝႃႈလႆႈယူႇၼေႃႈ။ မၼ်းၸၢႆးဢမ်ႇမီးမေးၶႃႈၼေႃႈ။ ၵူၼ်းတင်းမိူင်းဝႃႈၵႂႃႇၶႂ်ႈလႆႈမေးပိူၼ်ႈၼႆ သင်ဝႃႈပိူၼ်ႈၶႂ်ႈလႆႈမေးႁဝ်း ၸွင်ႇႁဝ်းသမ်ႉတေၶၢမ်ႇႁိုဝ်မူႇၼေႃႈ။ ဢလူဝ်း ဢၢၼ်ႇၶၢဝ်ႇၼႆႉၵေႃႈ မၼ်းၵေႃႈလီၵႆႉၶူဝ်ၼႃႇၼေႃႈ။ ဢၼ်ၽူႈၸၢႆးၵေႃႉၼၼ်ႉ မၼ်းၶႂ်ႈလႆႈမေးပိူၼ်ႈၸိုင် မၼ်းၶႂ်ႈလႆႈမေးပိူၼ်ႈၼႆၶႃႈၼႃႇ ဢဝ်တင်းမၢၵ်ႇၵၢင်ႇၵွၼ်ႈႁႅဝ်ၵေႃႈ ၵႂႃႇပႂ်ႉပိုတ်းသႂ်ႇၽူဝ်ပိူၼ်ႈ ယိူင်းဢၢၼ်းလႄႈဝၢင်းၽႅၼ် ဢၼ်တီႈမၼ်းၸၢႆးဝၢင်းၽႅၼ်ၼႃႇ ဢဝ်မၢၵ်ႇၵၢင်ႇၵွၼ်ႈၼႆႉ ၵႂႃႇပိုတ်းသႂ်ႇၽူဝ်ပိူၼ်ႈ ပိုတ်း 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 ႁဵတ်းၼႆ ႁႂ်ႈၽူဝ်ပိူၼ်ႈၸလမ်။ ပေႃးဝႃႈၽူဝ်ပိူၼ်ႈၸလမ်ယဝ်ႉပုပ်ႉၼႆ ၸင်ႇႁႂ်ႈၽူဝ်ပိူၼ်ႈၼႆႉ မႃးႁဵတ်းတီႈမၼ်းၸၢႆး ၼႆဝႃႈၼႆၼႃႇ။ ပေႃးဝႃႈပိူၼ်ႈမႃးႁဵတ်းတီႈမၼ်းၸၢႆးယဝ်ႉပုပ်ႉၼႆ ၸင်ႇမၼ်းသမ်ႉတေၵႂႃႇတိူင်ႇလၢတ်ႈပလိၵ်ႈ မႃးၺွပ်းၽူဝ်ပိူၼ်ႈ။ ပေႃးဝႃႈၽူဝ်ပိူၼ်ႈလႆႈၵႂႃႇယူႇၼႂ်းၶွၵ်ႈယဝ်ႉ မၼ်းၸၢႆးၵေႃႈတေလႆႈဢဝ်မေးပိူၼ်ႈၼၼ်ႉ မႃးႁဵတ်းပဵၼ်မေးမၼ်း ၼႆဝႃႈၼႆၼႃႇ။ ဝၢင်းၽႅၼ်ၸိူင်ႉၼႆ ၼႆဝႃႈၼႆၼႃႇ။ ၵူၺ်းၵႃႈဝႃႈ ၽူဝ်ပိူၼ်ႈၼႃႇ မီးသတိၼေႃႈ။ ပိူၼ်ႈၵေႃႈသမ်ႉမႃးႁဵတ်းတီႈမၼ်းၸၢႆး ဢဝ်ၵႂႃႇဢဝ်မႃး တူဝ်မၼ်းၸၢႆးသမ်ႉလႆႈၵႂႃႇတႅၼ်းၼႆၼႃႇ။ ဢလူဝ်း မိူင်းၵူၼ်းၼႆႉ မၼ်းပဵၼ်လွင်ႈတႄႉၶႃႈၼႆၼႃႇ လွင်ႈၼႆႉ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆၼေႃႈ။ လႃႈသဵဝ်ႈ ယူႇတီႈလႃႈသဵဝ်ႈသေ ထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ထွမ်ႇယူႇၵူႈဝၼ်းၶႃႈ လီတႄႉတႄႉၶႃႈၼေႃႈ။ ႁူပ်ႉထူပ်းၵၼ်ၵူႈဝၼ်းဝၼ်းၼႆၼေႃႈ ပီႈၼွင်ႉႁဝ်းၶႃႈ။ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ပၢၼ် AI ၼႆႉ မၼ်းၵေႃႈမီးတင်းၶေႃႈလီလႄႈၶေႃႈဢမ်ႇလီ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ တေယွၼ်းလၢတ်ႈၼႄပၼ်ပီႈၼွင်ႉၶႃႈထႅင်ႈ လိၵ်ႈလၢႆးပၢႆးပိင်ႇၺႃႇ ဢၼ်ဝႃႈၼႆႉ မၼ်းလမ်ႇလွင်ႈၵႃႈႁိုဝ်ၼႆ ပေႃးဝႃႈႁဝ်းၶႃႈဢွၵ်ႇၶၢဝ်းတၢင်းၼႆႉၶႃႈၼႃႇ ၵႂႃႇတီႈလႂ်တၢင်းလႂ် မၢင်မဵဝ်းမၢင်မဵဝ်းၼႆႉ မၼ်းၸႂ်ႈလႄႈဝႃႈ ႁဝ်းၶႃႈ မၼ်းမီးၵူၼ်းၼႃႇ မၢင်တီႈၼႆႉၼႃႇ။ ပေႃးဝႃႈႁဝ်းဢွၵ်ႇၶၢဝ်းတၢင်းၵႂႃႇတီႈဝဵင်းၼိုင်ႈႁႄႉၼႆႉၼေႃႈ ႁဝ်းတေၵႂႃႇၶျႅၵ်ႉဢိၼ်းၼႆႉ မၢင်တီႈၼႆႉ မၼ်းမီးၸဝ်ႈၼႃႈတီႈပႂ်ႉႁပ်ႉႁဝ်းၼႃႇ။ ႁဝ်းတေလႆႈၵႂႃႇႁဵတ်းႁင်းၵူၺ်းဢႃႈ။ ၶဝ်တေမီးဝႆႉၶိူင်ႈပၼ် ႁဝ်းၵေႃႈတေလႆႈၵႂႃႇတဵၵ်းတိတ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 ်း တဵၵ်းႁေၵေႃႈ ဢဝ်ၵပဝ်ႇ ဢဝ်ထူင်ၶူဝ်းႁဝ်းၼႆႉ ၸွမ်းလူင်းၵႂႃႇ ပိူဝ်ႈတႃႇၵႂႃႇဝႆႉတႂ်ႈႁိူဝ်းမိၼ်ဝႃႈ ယဝ်ႉၵေႃႈ ၶျႅၵ်ႉဢိၼ်းႁင်းၵူၺ်းဝႃႈႁႄႉၼႆ မၼ်းပဵၼ်ႁႄႉၼႆမႃးၼႆ မိူဝ်ႈလဵဝ်ၼႆႉ။ ယဝ်ႉၵေႃႈ မိူၼ်ၼင်ႇ ပေႃးဝႃႈႁဝ်းၶႃႈၵႂႃႇၼွၼ်းႁူင်းလိုဝ်ႈသဝ်းၼႆၶႃႈၼေႃႈ မၢင်တီႈၼႆႉ ဢမ်ႇမီးၵူၼ်းပႂ်ႉႁပ်ႉတွၼ်ႈဢဝ်ၼႃႇ ပီႈၼွင်ႉ။ ပေႃးဝႃႈႁဝ်းၶႃႈၵႂႃႇထိုင်ယဝ်ႉၼႆ ႁဝ်းတေလႆႈၵႂႃႇတဵၵ်းႁင်းၵေႃႉလဵဝ်ဢႃႈ တဵၵ်း တဵၵ်း တဵၵ်းၼႆ မၼ်းၵေႃႈတေပိုတ်ႇၽၵ်းတူပၼ် တေပၼ်ၵၢၵ်ႇသေႃးမႃးႁႄႉၼႆၼႃႇ။ ပဵၼ်ၼၼ်ၼႃႇ ပီႈၼွင်ႉႁဝ်း ၶႂ်ႈႁူႉၵေႃႈ ဢၼ်ၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၶိုတ်းၵၢပ်ႈၼႃႇ ဢၼ်တီႈထႆႇဝၢၼ်ႇၼႆႉ ပဵၼ်ၼၼ်ၼႃႇဝႃႈၶႃႈ။ ဢၼ်တီႈ ဢၼ်ၵႂႃႇလိုဝ်ႈၶႃႈၼေႃႈ တီႈႁူင်းလိုဝ်ႈသဝ်းတီႈၼၼ်ႈ မၼ်းမီးၵူၼ်းဢဝ်ဢႃႈ မၼ်းလႆႈၵႂႃႇတဵၵ်းဢဝ်ႁင်းၵူၺ်းဢႃႈ ၶဝ်တေမီးၶိူင်ႈၸိူင်ႉၼႆ တမ်းဝႆႉပၼ်ႁႄႉၼႆဢေႃႈ။ မႂ်ႇသုင်ၶႃႈ ယူႇတီႈဝဵင်းလိူဝ်ႇသေ ႁပ်ႉထွမ်ႇယူႇၶႃႈ။ ယဝ်ႉၵေႃႈ မိူၼ်ၸိူင်ႉတီႈၵႂၢင်ႈႁိူဝ်းမိၼ်ၼႆႉ မၢင်တီႈ မၢင်တီႈၼႆႉၶႃႈၼႃႇ ပေႃးဝႃႈႁဝ်းၶႃႈတေၽၢၼ်ႇ ဢၼ် လဝက ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၼႆႉ ဢမ်ႇတၢပ်ႈလူဝ်ႇၽၢၼ်ႇၸဝ်ႈၼႃႈတီႈၶဝ် ပိူၼ်ႈၵေႃႈသၵႅၼ်ႇ ၽိပ်ႉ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 ၼႆၵႂႃႇ။ မၼ်းၵေႃႈငၢႆႈလီၼႃႇ ပေႃးဝႃႈမႃးမၼ်းၵေႃႈငၢႆႈ။ ၵူၺ်းၵႃႈ ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ မၢင်မိူင်း တေဢမ်ႇပႆႇၸႂ်ႈ ဢီးၽၢတ်ႉသ်ပွတ်ႉၼႆႉ မၼ်းပႆႇသၵ်း ၸၢင်ႈသၵႅၼ်း၊ ပေႃးဢမ်ႇပႆႇၸၢင်ႈသၵႅၼ်းၵေႃႈ လႆႈၵႂႃႇၶဝ်ႈၶိဝ်းပႂ်ႉ ႁႂ်ႈၽူႈမီးပုၼ်ႈၽွၼ်းၶဝ် ပိူၼ်ႈတွၵ်ႇပၼ် ၸိူင်ႉၼႆ။ မႃးထႅင်ႈၶႃႈ လွင်ႈၵိၼ်ၵျေႃႇလေႃႇၵွၵ်းၼႆႉ မီးၵူႈမိူင်းယဝ်ႉ။ မိူင်းပိူၼ်ႈ မိူင်းမီးတီႈဝႃႈ ဢွၵ်ႇၶၢဝ်ႇ ဢမ်ႇဢွၵ်ႇၶၢဝ်ႇၵူၺ်း ဢေႃႈ ဝႃႈၼၼ်ၼေႃႈ။ ဢလူဝ်း ၼေႃႈ ၸင်ႇဝႃႈႁိုဝ်ၼေႃႈ ၵိၼ်ၵျေႃႇလေႃႇၵွၵ်း။ ပီႈၼွင်ႉၶႃႈ ၸွင်ႇလႆႈၸႂ်ၵိၼ်ၵျေႃႇလေႃႇၵွၵ်းၶႃႈ။ မၢင်ၵေႃႉၼႆႉၵေႃႈ တေလႆႈၸႂ်ၵိၼ်ၵျေႃႇလေႃႇၵွၵ်းၶႃႈၼေႃႈ။ ပေႃးဝႃႈလႆႈၵိၼ်ၵျေႃႇလေႃႇၵွၵ်းၼႆၵေႃႈ တေမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၼႆၶႃႈၼေႃႈ။ မႃးထႅင်ႈၶႃႈ လၢႆးလႅတ်း ၽၢႆႇလၢႆးလႅတ်းမၼ်း 18 ပွတ်း ဢေႃႈ 18 ပွတ်း 18 တုမ်ၼႆၼေႃႈ။ ယိၼ်းၸူမ်းၶႃႈ တီႈၽိူမ်ႉထႅမ်မႃး။ ၶႃႈၵေႃႈဢမ်ႇႁူႉ တေလႆႈဝႃႈၸိူင်ႉႁိုဝ်ၼႆ ပဵၼ်ၽႅၼ်ႇႁႃႉ ပဵၼ်တုမ်ႁႃႉ ပဵၼ်ပွတ်းႁႃႉၼႆၼႆႉၼေႃႈ။ ဢူဝ်ႈ ပဵၼ်မႆႉသၵ်းၽႅၼ်ႇႁူဝ်ဝႃႈၵူၺ်းၼႃႇ ၶူပ်ႉထူပ်းႁၼ်မႆႉသၵ်းၼႆဝႃႈၼၼ်ၼႃႇ။ မႃးထႅင်ႈၶႃႈ ၶမ်းပၢၼ်ၵဝ်ႇလႄႈ ၶမ်းပၢၼ်မႂ်ႇၼၼ်ႉ သမ်ႉတေႁူႉလႆႈၸိူင်ႉႁိုဝ်ၶႃႈၼႆၼေႃႈ။ ဢၼ်ၼႆႉ ၶႃႈၵေႃႈဢမ်ႇႁူႉမိူၼ်ၵၼ်ၶႃႈၼႃႇ။ ၽူႈလႂ်ၽႂ်ႁူႉ ၽူႈလႂ်ၽႂ်ႁူႉ ၸွႆႈလၢတ်ႈပၼ်ၽွင်ႈၼႆၶႃႈၼေႃႈ။ မိူဝ်ႈဝၼ်းၼၼ်ႉတႄႉ ၶႃႈယၢမ်ႈထၢမ်ၽူႈႁူႉၶဝ်ၼေႃႈဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ ပိူၼ်ႈသမ်ႉႁွင်ႉဝႃႈ ၶမ်းပၢၼ်ၵဝ်ႇ ၶမ်းပၢၼ်မႂ်ႇၶႃႈၼႆ။ ၶမ်းပၢၼ်ၵဝ်ႇၼၼ်ႉ မၼ်းဢမ်ႇပေႃးလေႃးႁင်လႄႈ ၵွပ်ႈၼၼ် မၼ်းၵႃႈလိူဝ်ဢိတ်းၼိုင်ႈၼႆဝႃႇ။ ၵူၺ်းၼႃႇ ၶႃႈဝူၼ်ႉဝႃႈ ပေႃးၵႂႃႇၶၢႆတီႈသႅင်ႇတီႈလၢၼ်ႉၼႆ ပိူၼ်ႈလႅပ်ႈတေတူၺ်းႁူႉယူႇၼေႃႈ ဝႃႈပိူၼ်ႈထတ်းတူၺ်းဝႃႈသင်ဝႃႈၸိူင်ႉၼႆၼႆႉၼႃႇ။ မႃးထႅင်ႈၶႃႈ တေပဵၼ်ၸိူင်ႉႁိုဝ်ၵႂႃႇလႃႇ ၶၢဝ်းမိူဝ်းၼႃႈၼၼ်ႉ ဢေႃႈ တေပဵၼ်ၸိူင်ႉႁိုဝ်ၵႂႃႇၵေႃႈ ဢမ်ႇႁူႉဝႃႈၶႃႈၼႆၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ ႁဝ်းၶႃႈၵေႃႈ လူဝ်ႇၶတ်းၸႂ် မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း မီးသတိဝီႇရိယပိင်ႇၺႃႇ ၵိုၵ်းတူဝ်ယူႇတႃႇသေႇ ဢၼ်ဝႃႈၼၼ်ႉယဝ်ႉၶႃႈ။ မႃးထႅင်ႈၶႃႈ ၽေးၵိုင်ႉၵၢင်ႉၼႆႉ လီၵူဝ်ၼႃႇၶႃႈၼေႃႈ။ ယဝ်ႉၵေႃႈ ၵူၼ်းႁဝ်းၼႆႉ ပေႃးဝႃႈထိုင်ၶၢဝ်းယၢမ်းလူႉသဵင်ႈၼႆ ယူႇလႂ်ၵေႃႈ ဢမ်ႇလွတ်ႈ ဢၼ်ဝႃႈၼၼ်ႉယူႇၼေႃႈ။ ၼၼ်ႉယဝ်ႉၼေႃႈ။ မၢင်ပွၵ်ႈမၢင်လႂ်ၼႆႉ ဝူၼ်ႉၵႂႃႇဝူၼ်ႉမႃးၼႆၵေႃႈ သမ်ႉပေႃးၶႂ်ႈၵႂၢင်ယူႇႁင်းၵူၺ်းၼေႃႈ။ ၵူၼ်းႁဝ်းၼႆႉ မိူဝ်ႈဝႃႈႁဝ်းဢမ်ႇပႆႇမီးတဵမ်ထူၼ်ႈၶႃႈၼေႃႈ ႁဝ်းၵေႃႈလူဝ်ႇၶတ်းၸႂ်ၶႃႈၼေႃႈ။ ဢမ်ႇဝႃႈၶတ်းၸႂ်ႁဵၼ်းလိၵ်ႈ ၶတ်းၸႂ်ႁဵတ်းၵၢၼ် ၶတ်းၸႂ်ႁႃငိုၼ်း ၶတ်းၸႂ်သၢင်ႈဢၼႃႇၵၢတ်ႈ ဢၼ်ၼႆႉၵေႃႈလူဝ်ႇႁဵတ်း ဢၼ်ၼႆႉၵေႃႈလူဝ်ႇႁဵတ်း။ မၢင်ၵေႃႉၼႆႉ သမ်ႉမီးတဵမ်ထူၼ်ႈၵူႈမဵဝ်းဝႃႈ ၵမ်းၼႆႉ သမ်ႉလူဝ်ႇမႆႈၸႂ်လွင်ႈပၢႆးယူႇလီ ႁဵတ်းၼႆလႄႈ ဢၼ်ပိူၼ်ႈဝႃႈႁင်ၵေႃႈ ပိူၼ်ႈဝႃႈသမ်ႇသရႃႇၼႆၶႃႈ။ မိူဝ်ႈဝႃႈႁဝ်းၶႃႈတိုၵ်ႉမီးမိူင်းၵူၼ်းယူႇၼႆႉ လွင်ႈဝႃႈပဵင်းပေႃးႁၢၼ်ႉၸႂ်ၵုမ်ႇထူၼ်ႈဝႃႈၼႆႉ မၼ်းမီးယူႇ ဢၼ်ဝႃႈတေမႅၼ်ႈတႄႉယူႇၼေႃႈ ပီႈၼွင်ႉၼေႃႈ။ ၸွင်ႇဝႃႈၼၼ်ႁႃႉ။ ၵူၼ်းႁဝ်းၶႃႈၼႆႉ ဢမ်ႇလူဝ်ႇမီးၵေႃႈ လူဝ်ႇမီးလူင်တိၵ်းတိၵ်းဢႃႉ ၸွင်ႇၸႂ်ႈၶႃႈ။ မႃးထႅင်ႈၶႃႈ ႁၼ်လီၸွမ်းတၢင်းႁူႉတၢင်းမေႃ ၼၢင်းယိင်းတႆးသွၼ်းႁဝ်းၼၼ်ႉယူႇၶႃႈ။ လွင်ႈလီၼႆႉ ၸွႆႈသျႄးပၼ်ၵၼ်ၼမ်ၼမ်သေၵမ်း မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ ယိၼ်းၸူမ်းတီႈလႆႈႁူႉၶႃႈ ၾူၼ်လူမ်းဝႃႈ ဢေႃႈၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ ဢုပ်ႇဢူဝ်းၵၼ်လႆႈ။ မိူဝ်ႈၼႆႉၵေႃႈပဵၼ်ဝၼ်းဢင်းၵၢၼ်း ပဵၼ်ဝၼ်းထီႉ 4 ပဵၼ်လိူၼ်ထီႉ 8 ၼႆၼေႃႈ။ ၶၢဝ်းယၢမ်းၼႆႉၵေႃႈ ဝႆးၼႃႇၼႆၶႃႈၼေႃႈ။ ၵူၺ်းၵမ်းၼႆႉၶႃႈ သမ်ႉတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ ၵမ်းတွၼ်ႈ ၵမ်းတွၼ်ႈၶႃႈၼေႃႈ။ တေမႃးဢၢၼ်ႇတၢင်းႁၼ်ထိုင် မိူဝ်ႈဝႃးၼႆႉ ၵမ်းၶႃႈၼႃႇ မိူဝ်ႈဝႃးၼႆႉ ၸွင်ႇၶႃႈသႂ်ႇမွၵ်ႇႁွမ်လႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း။ မိူဝ်ႈဝႃးၼႆႉ လႆႈဢၢၼ်ႇတၢင်းႁၼ်ထိုင်ၵႂႃႇၶႃႈၼေႃႈ။ ပေႃးၼၼ်ၼႆၸိုင် တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် တီႈဢၼ်ပီႈၼွင်ႉႁဝ်းၶဝ်သူင်ႇမႃး ၼႂ်းဝၼ်းထီႉ 3 ၼႆၶႃႈဢေႃႈ။ တၢင်းႁၼ်ထိုင် တီႈဢၼ်မၼ်းဢမ်ႇၶျူဝ်းၼႆႉ ၸွင်ႇမီး ဢူဝ်ႈ မီးၶႃႈၼႆၼေႃႈ။ မႃးဢၢၼ်ႇ ပီႈႁဝ်းၶႃႈတႅမ်ႈမႃး ၼွင်တူၼ်ႈႁူင်းၼၼ်ႉ ၶၢဝ်ႇလီႁိုဝ် ၶၢဝ်ႇႁၢႆႉႁိုဝ် ဢမ်ႇႁူႉယဝ်ႉ။ ပီၼႆႉ သိုၵ်းမၢၼ်ႈၶဝ် သေႃႇၵူၼ်းသိုၵ်းၶဝ်လႄႈ ဢဝ်ၸၢၵ်ႈပႅၵ်ႉႁူဝ်းသေ မႃးမႄးလၢင်း 4 ထိုင် 5 ဝၼ်းယူႇၶႃႈ။ ပီၼႃႈတႄႉ တေမီးၽႅၼ်မႄးလၢင်းၼွင်လႄႈ မႄးၵုမ်းသိမ်ႇၵၢင်ၼွင်သေ သိုၵ်းမၢၼ်ႈၶဝ်ၵႆႉမႃး မႄးၵျူဝ်ႇၵဵင်းႁိုဝ် ဢမ်ႇႁူႉ လွႆးလွႆးမႃး ပေႃးပီႈၼွင်ႉၵဵင်းတွင်း ဢမ်ႇၵႅၼ်ႇၶႅင် လွင်ႈႁၵ်ႉသႃတႄႉ တေပဵၼ်ၶွင်မၢၼ်ႈၵႂႃႇယူႇ။ တူဝ်ယၢင်ႇ တီႈၵျွင်းမုၼ်ၸဝ်ႈၸဵတ်းလၵ်းၼၼ်ႉ ၸဝ်ႈတႆးလႄႈ တၵႃႇၵဵင်းတွင်း ဢမ်ႇမေႃႁၵ်ႉသႃသေ တေႃႈလဵဝ်ၼႆႉ ပဵၼ်ၵျွင်းမၢၼ်ႈ ၸၢဝ်းမၢၼ်ႈ တၵႃႇမၢၼ်ႈ ပႅတ်ႈယဝ်ႉ။ သဵၼ်ႈတၢင်းဢၼ်တေၵႂႃႇတၢတ်ႇၵဵင်းတွင်းၼၼ်ႉ သၽႃႇဝမၼ်းႁၢင်ႈလီၼႃႇ လီသေလၢႆတႄႉၶႃႈ။ ၸိူဝ်းႁိမ်းတၢတ်ႇၼၼ်ႉၵေႃႈ ပဵၼ်ႁိူၼ်းမၢၼ်ႈ သႅင်လၢၼ်ႉမၢၼ်ႈၵႂႃႇမူတ်း။ မၢၼ်ႈမႃးယူႇမိူင်းတႆး ဢမ်ႇၵူဝ်ၽၢၼ် ဢမ်ႇၵူဝ်လူႉ ၵူၺ်းၵႃႈ တႆးယူႇမိူင်းတႆးသမ်ႉ ၵူဝ်ၽၢၼ်ၵူဝ်လူႉၼႃႇ။ ပေႃးထိုင်ပၢင်လိူၵ်ႈတင်ႈမႃး ပိူင်မၼ်း ပေႃးယူႇတင်းႁိုင် 3 လိူၼ်ၶိုၼ်ႈၼိူဝ် တွတ်ႈၶႅပ်းၵၢင်ၸႂ် တီႈၼၼ်ႈၵေႃႈလႆႈ ဝဵင်းမိူင်းႁဝ်း ပိူၼ်ႈၶၢႆႉၵူၼ်း ပိူၼ်ႈမႃးၸွမ်ၸိမ်ပဵၼ်ၶိူင်ႈဝဵင်းမိူင်းမၢၼ်ႈ ဢမ်ႇမီးတႆးၸွမ်ၸိမ်တႄႉ လွႆးလွႆးမႃး လၢႆးဢူၼ်ႈႁိုဝ်လၢႆးၶႅင် သုမ်းမၢၼ်ႈလုမ်းလုမ်း လူဝ်ႇပွင်ႇၵႂၢမ်းဢုမ်ႇဢုမ်ႇၵူၺ်း ဢဝ်လူဝ်ႇပွင်ႇၵႂၢမ်းဢုမ်ႇဢုမ်ႇၵူၺ်းယဝ်ႉၶႃႈ။ တီႈၵဵင်းတွင်းၼႆႉ ပေႃးၵူၼ်းတၢင်းၼွၵ်ႈမႃးယူႇ 2-3 ပီၵေႃႈ သိုဝ်ႉလႆႈဢွင်ႈတီႈလိၼ်လႄႈႁိူၼ်းၵမ်ႈၼမ်ယဝ်ႉၶႃႈ။ ဢူဝ်းႁူဝ်း ယိၼ်းၸူမ်းယႂ်ႇၼမ်ၶႃႈၼႃႇ တီႈၽိူမ်ႉထႅမ်ၶေႃႈမုၼ်းမႃး။ ၶေႃႈမုၼ်းဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီသူၼ်ၸႂ်ၶႃႈၼေႃႈ။ ပေႃးဝႃႈ မိူဝ်ႈလဵဝ်ၼႆႉ ယူႇတီႈၶႃႈႁဝ်း သၢႆမွၵ်ႇႁွမ်ၼႆႉၶႃႈၵေႃႈ ၶတ်းၸႂ်ၶႃႈၼေႃႈ ၶႂ်ႈပိုၼ်ၽႄႈႁႂ်ႈၵူၼ်းမိူင်းႁဝ်းၶႃႈႁူႉ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈ လႆႈၵႂႃႇယူႇတၢင်ႇဝၢၼ်ႈတၢင်ႇမိူင်း လႆႈၵႂႃႇႁူပ်ႉထူပ်းတၢင်းယၢပ်ႇၽိုတ်ႇ လႆႈႁူပ်ႉထူပ်းလွင်ႈၶဵင်ႇတႃႉဝႃႈသင်ဝႃႈ ႁဵတ်းၸိူင်ႉၼႆ။ မၢင်ၸိူဝ်းၵေႃႈဝႃႈ ယူႇမိူင်းႁဝ်းၼႆႉ ပဵၼ်ၼၼ်ပဵၼ်ၼႆ ၵူၺ်းၵႃႈဝႃႈ ၵူၼ်းတၢင်ႇၶိူဝ်းဢၼ်တီႈပိူၼ်ႈမႃးယူႇၵေႃႈ ႁမ်ႉမီးမႃးယူႇၶိုၵ်ႉၶိုၵ်ႉယႂ်ႇယႂ်ႇ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ။ ဢူဝ်း မိူင်းတႆးႁဝ်းၼႆႉ မၼ်းႁၢင်ႈလီၶႃႈၼေႃႈ သၽႃႇဝဝႃႈသင်ဝႃႈ ၸိူင်ႉၼႆၼႆႉၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူတ်းမၢႆမိူင်းထႆးၼၼ်ႉ ဢူၼ်ႈဢွၼ်ႇၼႃႇ မၼ်းပၼ်ႁႅင်းၵူၼ်းႁၢႆႉ ပဵၼ်ၾၢႆႇၵူၼ်းႁဵတ်းၵၢၼ်ဢၼ်ဢမ်ႇလီၼၼ်ႉယဝ်ႉ။ ၵူတ်းမၢႆၼၼ်ႉ မၼ်းၼႃႇၵူၼ်းလီတႄႉတႄႉဝႃႈဝႃႈ။ ၵူတ်းမၢႆၼၼ်ႉ မၼ်းတေႁဵတ်းႁႂ်ႈမိူင်းတူၵ်းမိူဝ်းၼႃႈၼၼ်ႉယဝ်ႉဝႃႈ။ ၵူတ်းမၢႆၶႄႇၶဝ်ၼၼ်ႉ မၼ်းပဵၼ်ၵူတ်းမၢႆၵုမ်းၵမ်ႁႂ်ႈမိူင်းၶိုၼ်ႈယႂ်ႇဝႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ တီႈပီႈႁဝ်းၶႃႈ ပၼ်တၢင်းႁၼ်ထိုင်မႃးၼႆႉၶႃႈၼေႃႈ။ တၢင်းႁၼ်ထိုင်ဢၼ်ပီႈႁဝ်းၶႃႈတႅမ်ႈမႃးၼႆႉ ပေႃးထွမ်ႇတူၺ်းမၢင်ပွၵ်ႈ လီတူၵ်းၸႂ်ၵူၺ်းၶႃႈဝႃႈ မၼ်းၵေႃႈပဵၼ်လွင်ႈတႄႉၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ႁဝ်းၶႃႈ တေၵႆႉဝႃႈ ၵူၼ်းမိူင်းႁဝ်း ၵူၼ်းမၢင်ၸိူဝ်းၼႆႉ ဢမ်ႇပေႃးသူၼ်ၸႂ်လွင်ႈပၵ်းပိူင်ၼေႃႈ ဢမ်ႇပေႃးသႂ်ႇၸႂ်လွင်ႈပၵ်းပိူင် ဢမ်ႇပေႃးဝႆႉၼၵ်းလွင်ႈပၵ်းပိူင်ၼေႃႈ ၼႆၶႃႈဝႃႈၼႃႇ။ ယဝ်ႉမၼ်းမီးယူႇပွၵ်ႈၼိုင်ႈၶႃႈ မီးၵူၼ်းတွပ်ႇဝႃႈၸိူင်ႉႁိုဝ်ၸွင်ႇႁူႉ ဢလူဝ်း ပၵ်းပိူင်ၼႆႉ တၢင်းၼႂ်းတႅမ်ႈမီးဢွင်ႇ ဢၼ်ႁဵတ်းပဵၼ်မီးဢွင်ႇလူင်မၼ်း ၶဝ်ဝႃႈၸိူင်ႉၼၼ်ၼႃႇ။ ၵမ်းၼႆႉၶဝ်ဝႃႈ ဢေႃႈ ၶဝ်ဝႃႈပၵ်းပိူင်ၼႆႉ ဢၼ်တႅမ်ႈဝႆႉဝႃႈပဵၼ်မီးဢွင်ႇ ဢၼ်ႁဵတ်းတႄႉပဵၼ်မီးဢွင်ႇမၢင် မီးၵူၼ်းဝႃႈၸိူင်ႉၼႆၶႃႈဝႃႈ။ ဢလူဝ်း ၶႃႈထွမ်ႇငိၼ်းၸိူင်ႉၼႆ ၶႃႈၵေႃႈတူၵ်းၸႂ်ၼေႃႈ။ ၸိူင်ႉပီႈႁဝ်းဝႃႈၶႃႈ ပေႃးပဵၼ်မၢင်မိူင်းမၢင်မိူင်းတႄႉ ပၵ်းပိူင်ၼႆႉ ပေႃးဝႃႈဢွၵ်ႇပိူင်ႁၢင်ႈမႃးၼႆ ၵူၼ်းမိူင်းၼႆႉ ၵႃႈတေလႆႈႁူႉ ၵႃႈတေလႆႈၸွမ်းဢႃႈ ပေႃးဢမ်ႇၸွမ်းၵေႃႈ ၺႃးတႄႉလူင်ၼႃႇ။ မႃးထႅင်ႈၶႃႈ ပၢင်ၵုမ်ႁဵတ်းပဵၼ် 6 လိူၼ်ၼႆႉၼေႃႈ ၼႂ်းလူၵ်ႈၼႆႉ ဢမ်ႇပႆႇယၢမ်ႈငိၼ်းသေပွၵ်ႈၼေႃႈ။ ပၢင်ၵုမ် ႁူဝ်ႁုပ်ႈ 1 ထိုင် 6 လိူၼ်ႁိုဝ် ႁူဝ်ႁုပ်ႈပၢတ်ႈ 6 လိူၼ်ၼႆတႄႉ ယၢမ်ႈငိၼ်းယူႇ။ ၼႂ်းပၢင်ၵုမ် 6 လိူၼ်ၼႆႉ ဝဵတ်း ပဵၼ်ၶိုင်ႈပီမေႃႈဝႃႈ။ ဢေႃႈ ဢၼ်ၼႆႉတႄႉၶႃႈ ၶဝ် ဢၼ်ၶႃႈပွင်ႇၸႂ်ၶႃႈၼႃႇ ဢၼ်ၶႃႈပွင်ႇၸႂ်တႄႉၵေႃႈ ပၢင်ၵုမ် 6 လိူၼ်ၼႆၼၼ်ႉ 6 လိူၼ်ယဝ်ႉ ၸင်ႇမႃးႁဵတ်းပၢင်ၵုမ်ၼိုင်ႈပွၵ်ႈႁႄႉၼႆႉ ၶႃႈတႄႉပွင်ႇၸႂ်ၸိူင်ႉၼၼ်ၼႃႇ။ ဢၼ်ပၢင်ၵုမ်ပိူၼ်ႈၼၼ်ႉ ႁဵတ်း 2 ဝၼ်းႁႄႉၼႆႉ မၼ်းမိူၼ်ၸိူင်ႉဝႃႈ ၼႂ်းၶၢဝ်းတၢင်း 6 လိူၼ် တီႈပူၼ်ႉမႃးၼႆႉ လႆႈႁဵတ်းသၢင်ႈဢီႈသင်ၵႂႃႇၽွင်ႈ လွင်ႈၶိုၼ်ႈယႂ်ႇမီးၸိူင်ႉႁိုဝ် လွင်ႈယုပ်ႈယေႃးမီးၸိူင်ႉႁိုဝ် ၵေႃႈမႃးဢုပ်ႇဢူဝ်းထတ်းသၢင်ၵၼ်ၵႂႃႇ။ ၶၢဝ်းတၢင်းၼႃႈၵၢၼ် 6 လိူၼ်တီႈပူၼ်ႉမႃး ဢဝ်ၶိုၼ်းမႃးဢုပ်ႇဢူဝ်းၵၼ်ႁႄႉၼႆႉ ၶႃႈတႄႉၶဝ်ႈၸႂ်ၸိူင်ႉၼႆၼႃႇ။ ပီႈၼွင်ႉႁဝ်းၶႃႈ သမ်ႉႁၼ်ထိုင်ၸိူင်ႉႁိုဝ်ၼႆ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈ ၼႂ်းတွၼ်ႈၼႆႉၼႃႇ။ မႃးထႅင်ႈ တၢင်းႁၼ်ထိုင် ႁဝ်းမႃးဢၢၼ်ႇတူၺ်း တၢင်းႁၼ်ထိုင်တီႈဝႃႈ ၸဝ်ႈသၢင်ႇဢွၼ်ႇ ဢမ်ႇမီးၾႆးၾႃႉ တႃႇႁဵၼ်းလိၵ်ႈ တႃႇဢၢၼ်ႇလိၵ်ႈၼႆဢေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ ဢၼ်ၼႆႉၵေႃႈ မီးလွင်ႈၶိုပ်ႈၼႃႈၶႃႈၼႃႈ ဝႃႈႁႂ်ႈပိုၼ်ၽႄႈၵႂႃႇယဝ်ႉၶႃႈၼေႃႈ။ မိူဝ်ႈဝၼ်းထီႉ 3 ၼၼ်ႉၼႆ တၢင်းၾၢႆႇၸဝ်ႈၶူးၵေႃႈ ပွင်ႇလႅင်းမႃးဝႃႈ မီးတၵႃႇသထႃး တီႈၸမ်တီႈၵႆၶႃႈၼေႃႈ ၵေႃႈ ႁူမ်ႈလူႇႁူမ်ႈတၢၼ်းမႃး ၼႂ်းဝၼ်းထီႉ 3 ၼႆႉ လႆႈယူႇ 20 သႅၼ်ပၢႆၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈၼႆႈသေ ဢၼုမေႃးထၼႃႇ ႁူမ်ၸူမ်းၸွမ်း တႄႉတႄႉဝႃႈဝႃႈၶႃႈၼေႃႈ တၵႃႇသထႃးႁဝ်းၶႃႈၼႆၶႃႈ။ ဢဝ်ၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ မႃးတူၺ်းတီႈလုမ်းလႅင်လူင် လုၵ်ႈထီႉ 13 ဢလူဝ်ႇလူဝ်ႇ လုၵ်ႈထီႉ 13 ဢဝ်ၶႃႈဝႃႈၼႆ လုမ်းလႅင်လူင်ၼႆႉၼႃႇ။ မႃးထႅင်ႈၶႃႈ ႁႂ်ႈလုမ်းလႅင်လူင်ၼၼ်ႉ ၶဝ်ႈၸူးမိူင်းၶႄႇၵူၺ်းၶႃႈလႃႈဝႃႈ ဝႃႈၼၼ် ပႂ်ႉတူၺ်းၶႃႈၼႃႇ ဝႃႈ တေၶဝ်ႈတီႈလႂ်တႄႉ။ မိူဝ်ႈလဵဝ်တႄႉၵေႃႈ လႆႈႁူႉဝႃႈ မုင်ႈၼႃႈၸူး တင်းမိူင်းၶႄႇလႄႈ မိူင်းၵျပၢၼ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ်ၶႃႈ မၼ်းတေၵႂႃႇမိူင်းၶႄႇၶႃႈဢေႃႈၼၼ်ႉ ပၼ်ႁႅင်းယူႇၶႃႈၼႃႇ သၢႆမွၵ်ႇႁွမ် သူႈသူႈၶႃႈဢေႃႈၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ဢူဝ်းႁူဝ်း တွၼ်ႈမႃးပႃးမွၵ်ႇၼႆၼေႃႈ မွၵ်ႇႁၢင်ႈလီ ၶႃႈ သၢႆမွၵ်ႇႁွမ်ၵေႃႈ ပဵၼ်ၵူၼ်းၸိူၵ်ႈၼႃႇၶႃႈၼေႃႈ မွၵ်ႇမၢၵ်ႇ မွၵ်ႇႁၢင်ႈလီႁၢင်ႈငၢမ်းလႄႈ ၸိူင်ႉၼႆ ၵမ်ႈၼမ်ၼႃႇ ၸိုဝ်ႈၵေႃႈႁွင်ႉဝႃႈ သၢႆမွၵ်ႇႁွမ်ၼႆၼႃႇ ပဵၼ်ၵူၼ်းတီႈလႆႈၸႂ်မွၵ်ႇၼႃႇၼႆၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ႁိူဝ်းမိၼ်ၵႂႃႇၶႄၾႆးလႄႈ ၽႃႇၵၼ်တူၵ်းၵႂႃႇၼၼ်ႉ သမ်ႉတူၵ်းသႂ်ႇၼႂ်းၾႆးယူႇၼေႃႈ ၵႂၼ်းၾႆး ၵုမ်ႈၶိုၼ်ႈႁႅင်းလႄႈၶႃႈ ဢမ်ႇႁၼ်ၵၼ်ယူႇၼေႃႈ မွင်ႇၸႂ်ဢီးလူၶဝ်ထူၼ်ႈၼေႃႈ ဝႃႈဢေႃႈၶႃႈ။ ၼၼ်ႉယဝ်ႉၶႃႈၼေႃႈ လီဢီးလူတႄႉ ၽေးၵိုင်ႉၵၢင်ႉၼႆႉ ၶႂ်ႈပဵၼ်မႃးၵေႃႈၵမ်းဝႆႉ ပေႃးႁဝ်းမႃးတူၺ်း ဢူဝ်ႈ မၢင်မိူင်း မၢင်မိူင်းၼႆႉၼေႃႈ ၺႃးၽေးၾႆးဝႃႈၼေႃႈ မၢင်မိူင်းၼႆႉ ၺႃးၽေးၼမ်ႉ မၢင်မိူင်းၼႆႉ ၺႃးၽေးၾႆးဝႃႈၼေႃႈ ဢူဝ်ႈ မိူင်းၵူၼ်းၼႆႉၵေႃႈ မိူင်းၵူၼ်းၼႆႉၵေႃႈၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ တွၼ်ႈတႃႇတၢင်းႁၼ်ထိုင် ဢၼ်ပီႈၼွင်ႉႁဝ်းၶဝ်သူင်ႇမႃး တႄႉၵေႃႈၶႃႈဢၢၼ်ႇ ၶႃႈတႄႉၵေႃႈ ဝူၼ်ႉဝႃႈၶႃႈဢၢၼ်ႇမူတ်းၵႂႃႇယဝ်ႉၼႆၶႃႈၼေႃႈ။ သင်ၸိူဝ်ႉၼင်ႇပီႈၼွင်ႉၶႃႈဝႃႈ ႁဝ်းသူင်ႇၵႂႃႇယဝ်ႉ ဢၢၼ်ႇမႅၼ်ႈၺႃးၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ မၢင်ပွၵ်ႈမၢင်လႂ် မၼ်းၸၢင်ႈမီးလွင်ႈတူၵ်းႁူင်တူၵ်းႁၢႆလႄႈ ၸိူဝ်းၼႆႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။